ၵွင်ႇသႂ်ႇၸေႃႉပဵၼ်ႁူး ၵွင်ႇယဝ်ႉၶႃႈၼႃႇ။ ယဝ်ႉၵေႃႈ ဢဝ်ၶၼူမ်ပင်းမႃးႁႅင်ႈၵႂႃႇမၼ်းၼႃႇ။ ဢဝ်မႃးၸုမ်ႇၼမ်ႉ မၼ်းတေႁႅင်ႈၵၼ်ၼႃႇ။ မႃးၸုပ်ႇပႅင်ႈထႅင်ႈၵမ်း ၼေႃႈ ဢဝ်ၶၼူမ်ပင်းၸုမ်ႇၼမ်ႉ ယဝ်ႉၵေႃႈ မႃးၸုပ်ႇပႅင်ႈ ယဝ်ႉၵေႃႈ ၶူဝ်ႈၶႃႈၼႃႇ။ တႃႇၵႂႃႇတႃႇမႃး ၶူဝ်ႈလႆႈၶႃႈၼၼ်ႉ ၶၼူမ်ပင်းမႃးၶူဝ်ႈထႅင်ႈၵမ်းၶႃႈၼႃႇ။ ၶူဝ်ႈၽိၼ်ႉၵႂႃႇၽိၼ်ႉမႃး တေႁႅင်ႈလႆႈမူတ်းၼေႃႈ။ ၶူဝ်ႈႁႂ်ႈလိူင်ၶႃႈၼႃႇ ယဝ်ႉၵေႃႈ မႃးဝၢင်း သၢၵ်ႇတမ်ထႅင်ႈၵမ်း လူဝ်ႇ မၼ်းပဵၼ်ႁဵတ်းထူဝ်ႇၼဝ်ႈၼေႃႈ။ ယဝ်ႉၵေႃႈ ဢဝ်မႃးသႂ်ႇၶိူင်ႈပၼ်ႇထႅင်ႈၵမ်း သႂ်ႇပႃးၶႆႇၶႃႈၼႃႇ တေႁႅင်ႈလႆႈမူတ်းၼေႃႈ။ ယဝ်ႉၶႃႈၼႃႇ ယဝ်ႉၵေႃႈ မႃးပုင်ၶိူင်ႈမၼ်း တေႁႅင်ႈဢဝ်မူတ်း သႂ်ႇၼမ်ႉ ၵူၼ်းၵႂႃႇၵူၼ်းမႃးၶႃႈၼႃႇ ၵူၼ်းၵႂႃႇၵူၼ်းမႃး သႂ်ႇၶႆႇလႄႈ တေႁႅင်ႈလႆႈမူတ်းၶႃႈၼႃႇ။ ၵူၼ်းၵႂႃႇၵူၼ်းမႃး ဢေႃႈ တီႈမၼ်းၼႄဝႆႉ မၼ်းၵေႃႈပဵၼ်ၸေႃႉပဵၼ်ႁူးၼႆႉၶႃႈ။ မၼ်းၼႄဝႆႉတၢင်းၼႃႈၼႃႇ။ မႃးၵွင်ႇသႂ်ႇၸေႃႉပဵၼ်ႁူးၼႆႉ ၸေႃႉၵူၼ်းၵႂႃႇၵူၼ်းမႃး ၵၼ်ၸေႃႉလႄႈၼေႃႈ မိုတ်ႈတႃႇဝႃႈၶႃႈၼႃႇ မိုတ်ႈလႆႈသုမ်းသုၵ်းလႆႈမူတ်းၶႃႈၼႃႇ။ ယဝ်ႉတူၵ်းလူင်းတၢင်းလၢင်း မိူၼ်ၶဝ်တမ်မိူင်းတႆးဝႆႉၼႃႇ။ ယဝ်ႉၵေႃႈ ဢဝ်ယၢင်ႈၵႂႃႇမူတ်းၶႃႈၼႃႇ ပဵၼ်ၸဵဝ်းဝႆႉၼေႃႈ။ တၢင်းၼိုင်ႈ ၶူတ်ႇဢဝ်ၶႃႈၼႃႇ ၽႃႉသပ်းဢဝ်ၼေႃႈ တၵ်း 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 လႆႈယဝ်ႉ။ ယဝ်ႉၵေႃႈ ဢဝ်တႅင်ဝၢၼ်ၶႃႈၼႃႇ ဢဝ်ၸေႃႉၶွၵ်ႉၶွၵ်ႉဢွၵ်ႇၶႃႈၼႃႇ တေလႆႈပဵၼ်ၸိူင်ႉၼၼ်ၶႃႈၼႃႇ။ ယဝ်ႉၵေႃႈ ဢဝ်ဢငုၼ်ႇ ယဝ်ႉၵေႃႈ သႂ်ႇၼမ်ႉၵၢမ်ႇ ဢဝ်ၼမ်ႉၵၢမ်ႇမႃးသႂ်ႇၼႆႉ ႁဵတ်းၶွင်ဝၢၼ်ၶႃႈၼေႃႈ။ ၼႆႉၵေႃႈ တီႈႁဝ်းဝႆႉမိူဝ်ႈၵႆႈ တူၵ်းလူင်းတၢင်းလၢင်းၼဵဝ်ၼဵဝ်ၶႃႈၼႃႇ ဢဝ်မႃးသႂ်ႇၼႂ်းမေႃႈၼေႃႈ တီႈယၢင်ႈၵႂႃႇမူတ်းၶႃႈၼႃႇ။ ယဝ်ႉၵေႃႈ ဢဝ်ဢၼ်ၼၼ်ႉမႃးတႃး ယဝ်ႉၵေႃႈ ဢဝ်သႆႈၵွၵ်ႇတီႈၶူဝ်ႈယဝ်ႉၶႃႈၼႃႇ မႃးသႂ်ႇ ဢုပ်ႇဝႆႉၶႃႈၼေႃႈ။ ဢုပ်ႇဝႆႉ ယဝ်ႉၵေႃႈ ဢဝ်ၼၼ်ႉမႃး တီႈပၼ်ႇဝႆႉၶႃႈၼႃႇ သႂ်ႇၶႆႇထႅင်ႈၵမ်း လွၵ်းလၢႆးမၼ်း သႂ်ႇၶိူင်ႈပုင်ထႅင်ႈ ၼုၵ်ႉၵႂႃႇၼုၵ်ႉမႃး ဢဝ်ၶဝ်ႈသွႆးဢေႃႇတေႃႇ ၸၢၵ်ႈၵူၼ်းတိုဝ်ႉထီႉၼႆႉၼႃႇ မႃးသႂ်ႇထႅင်ႈ ယဝ်ႉၵေႃႈ ဢဝ်သွတ်ႉၶႃႈၼႃႇ သွတ်ႉမၢၵ်ႇၶိူဝ်ထဵတ်ႉၼႃႇ ယဝ်ႉၵေႃႈ သႂ်ႇၵွၵ်ႇမႃးသႂ်ႇထႅင်ႈၵမ်း လိူဝ်ၵေႃႈလိူဝ်မႃးၶႃႈၼႃႇ မူတ်းတီႈယၢင်ႈၵေႃႈၼေႃႈ လိူဝ်ယဝ်ႉၶႃႈၼႃႇ ယဝ်ႉၵေႃႈ ဢဝ်မႃးသႂ်ႇၼႂ်းပၢၼ်ႉ ပိူၼ်ႈႁွင်ႉဝႃႈ ႁၢင်ၵေႃႈမူတ်းၼေႃႈ ၸွင်ႇတႆးၵေႃႉၶဝ်ႁူႉၸၵ်းၶႃႈ။ တွင်းလိုမ်း တွင်းလိုမ်းၼႆၶႃႈၼႃႇ။ ၽႂ်ႁူႉၵေႃႈ ၶွမ်းမႅၼ်ႉဝႆႉလႆႈၶႃႈၼႃႇ။ ဢၼ်ၼႆႉပဵၼ်ၶွင်ဝၢၼ်ၶႃႈၼေႃႈ။ တူၺ်းတႄႉ ၵွႆးဝၢၼ်ၶႃႈၼေႃႈ။ သႂ်ႇၵတ်းၵတ်းႁႂ်ႈၼေႃႈ သႂ်ႇၼမ်ႉၵၢမ်ႇၼႆႉ ၵေႃႈ တႄႉၵေႃႈ ၵေႃႉလႂ်သူၼ်ၸႂ် ၶႂ်ႈႁဵတ်းၵိၼ်တူၺ်းၵေႃႈ တူၺ်းၸွမ်းၼႆႉ ႁဵတ်းၵိၼ်တူၺ်းၶႃႈၼေႃႈ။ တေပႅၵ်ႇပႅၵ်ႇဝႆႉၶႃႈၼႃႇ။ ၵေႃႈ ယိၼ်းၸူမ်းၵူႈၵေႃႉၶႃႈၼႃႇ တီႈမႃးၵူတ်းတိတ်းတၢမ်းလႄႈ ၵူတ်းပၼ်ႁႅင်းၶႃႈၼေႃႈ။ တေမီးၶလိပ်ႉၸိူင်ႉၼႆ လူင်းပၼ်ၵူႈဝၼ်းၼႆၶႃႈၼေႃႈ။ ၵေႃႈ တိတ်းတၢမ်းဝႆႉၸွမ်းၶႃႈ မႂ်ႇသုင်ၶႃႈ။